မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇၶိုတ်းတၼ်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းယၢမ်းၵၢင်ၼႂ် ဝၼ်းထီႉ 23 လိူၼ်ၸုၼ်ႇ ပီ 2022 လိူၼ် 7 လွင်ႈ 10 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၽတ်းၼႆၶႃႈလႄႈ တေဢဝ်တင်းသွင်ႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းသီႇပေႃႉၵေႃႉၼိုင်ႈ ယဵပ်ႇၺႃးမၢၵ်ႇမႅင်းၾင်လိၼ် တၢႆထၢင်ႇတီႈ။ ၵူၼ်းသီႇပေႃႉၽူႈၸၢႆးၼိုင်ႈၵေႃႉ ၵႂႃႇလိုပ်ႈတူဝ်ထိူၼ်ႇသေ ယဵပ်ႇၺႃးမၢၵ်ႇမႅင်းၾင်လိၼ် လူႉတၢႆထၢင်ႇတီႈ ဝႃႈၼႆ။ ဝၼ်းထီႉ 20၊ 6 လိူၼ် ပီ 2022 ယၢမ်းဝၢႆးဝၼ်း မွၵ်ႈ 4 မူင်း ၸၢႆးဢွင်ႇဢေး ၵူၼ်းဝၢၼ်ႈထမ်ႈၸၢင်ႉ ၵႂႃႇလိုပ်ႈတူဝ်ထိူၼ်ႇသေ ယဵပ်ႇၺႃးမၢၵ်ႇမႅင်းၾင်လိၼ် လူႉတၢႆထၢင်ႇတီႈ ၼႂ်းထိူၼ်ႇ ၼႂ်းၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆယဝ်ႉ။ ၵူၼ်းသီႇပေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ မၼ်းၸၢႆးၵႂႃႇလိုပ်ႈတူဝ်ထိူၼ်ႇ ၶဝ်ၵႂႃႇၸွမ်းၵၼ် 14 ၵေႃႉ ၸုမ်းၶဝ်သမ်ႉယႅၵ်ႈၵၼ် လိုပ်ႈတူဝ်ထိူၼ်ႇ မၼ်းၸၢႆးသမ်ႉၵႂႃႇယဵပ်ႇၺႃးမၢၵ်ႇမႅင်းၾင်လိၼ်သေ တၢႆထၢင်ႇတီႈၼႂ်းထိူၼ်ႇၼၼ်ႉၼႆၶႃႈ။ ၸၢႆးဢွင်ႇဢေး ၵေႃႉယဵပ်ႇၺႃးမၢၵ်ႇမႅင်းၾင်လိၼ်လူႉတၢႆၼၼ်ႉတႄႉ မၼ်းၸၢႆးပဵၼ်ၵူၼ်းႁႃလဵင်ႉၼႃႈႁိူၼ်း တီႈႁိူၼ်းမၼ်းၸၢႆး ၵိုတ်းဝႆႉပီႈၼၢင်းသွင်ၵေႃႉ မေးၼၢင်းမၼ်းလႄႈ လုၵ်ႈယိင်းလုၵ်ႈၸၢႆးထႅင်ႈႁႃႈၵေႃႉ။ ၼႂ်းဝၼ်းၼၼ်ႉၵူၺ်း ယူႇတီႈၸုမ်းဢူၺ်းၵေႃႉ ဢၼ်ၵႂႃႇလိုပ်ႈတူဝ်ထိူၼ်ႇၸွမ်းၵၼ် ဢိၵ်ႇပႃး တင်းၵူၼ်းႁိူၼ်းမၼ်းၸၢႆးလႄႈ ပူႇၵႄႇ ႁူမ်ႈၵၼ် ပူၼ်ႉၶၢပ်ႈတူဝ်မၼ်းၸၢႆးၵႂႃႇၼႆယဝ်ႉ။ ၸၢႆးဢွင်ႇဢေးၼႆႉ ပဵၼ်ၵူၼ်းဝၢၼ်ႈထမ်ႈၸၢင်ႉ ၸႄႈဝဵင်းသီႇပေႃႉ။ မၼ်းၸၢႆးၼႆႉ ပဵၼ်ၵူၼ်းႁႃလဵင်ႉၼႃႈႁိူၼ်းၵူၺ်းဢမ်ႇၵႃး ပဵၼ်ပႃးၽူႈတူင်ႉၼိုင် ၼႂ်းဝၢၼ်ႈၼႂ်းပွၵ်ႉၼႆယဝ်ႉ။ ပဵၼ်မၢၵ်ႇၽႂ်ၸုမ်းလႂ် ႁၢင်ႈၵၢင်ဝႆႉတႄႉဢမ်ႇႁူႉ။ ထုင်ႉဝၢၼ်ႈထမ်ႈၸၢင်ႉၼႆႉ ပူၼ်ႉမႃးပီသွင်ပီ ပဵၼ်ၼႃႈတီႈပၢင်တိုၵ်းသိုၵ်းသိူဝ်ဝႆႉၼႆယဝ်ႉ။ ၵူၼ်းပိုၼ်ႉတီႈတႄႉ တုၵ်းယွၼ်းဝႃႈ ၽႂ်ႁၢင်ႈၵၢင်ၵေႃႈယဝ်ႉ ႁႂ်ႈၸုမ်းယိပ်းၵွင်ႈၵၢင်ႇ ပူတ်းထွၼ်ပၼ်ၶိုၼ်း မၢၵ်ႇမႅင်းၸိူဝ်းၼႆႉသေၵမ်း။ ဢၼ်ႁၢင်ႈၵၢင်တေႃႇၵၼ်ဝႆႉၼႆႉ ၵူၼ်းသိုၵ်းၼင်ႇၵၼ် ဢမ်ႇယဵပ်ႇၺႃးၶိုၼ်းသေ ပဵၼ်ၵူၼ်းပွၵ်ႉယွမ်ႇဝၢၼ်ႈဢိူင်ႇၵူၺ်း ယဵပ်ႇၺႃးလူႉတၢႆ။ သၢႆၸႂ်ဢမ်ႇမီးၵႃႈၶၼ် ယွၼ်ႉၼမ်ႉမိုဝ်းၸုမ်းသိုၵ်းၼႂ်းမိူင်းတႆး ဢၼ်လႆႈပိုင်ႈဢိင်ၸႂ်ယႂ်ႇၼိူဝ်ၵူၼ်းမိူင်းၵူႈလွင်ႈလွင်ႈၼၼ်ႉၵူၺ်း ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းတူင်ႇဝူင်းတႆး တုၵ်းယွၼ်းႁႂ်ႈ PDF ပွႆႇပၼ်တူဝ် ၸၢႆးသိူဝ်လႅင်း ၵူၼ်းၼုမ်ႇတႆးလႅင်ဝႆးဝႆး။ ၸုမ်းတူင်ႉၼိုင်တူင်ႇဝူင်းတႆးလႄႈ ၸုမ်းၵူၼ်းၼုမ်ႇတႆး ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇ တုၵ်းယွၼ်းႁႂ်ႈၸုမ်းၵႅတ်ႇၶႄၵူၼ်းမိူင်း PDF ပွႆႇပၼ်တူဝ် ၸၢႆးၵႅၼ်ႇဢွင်ႇ ႁွင်ႉၸၢႆးသိူဝ်လႅင်း ၵူၼ်းၼုမ်ႇတႆးလႅင် ဝႃႈၼႆ။ မိူဝ်ႈဝၼ်းထီႉ 21၊ 6 လိူၼ် ပီ 2022 ယူႇတီႈၸုမ်းၵူၼ်းတူင်ႉၼိုင်တူင်ႇဝူင်းတႆးလႄႈ ၸုမ်းၵူၼ်းၼုမ်ႇတႆး ၼႂ်းမိူင်းၼွၵ်ႈမိူင်း တင်းမူတ်း 14 ၸုမ်း ႁူမ်ႈၵၼ် ဢွၵ်ႇၶေႃႈပိုၼ်ၽၢဝ်ႇ ၵဵဝ်ႇလူၺ်ႈလွင်ႈၸုမ်း PDF တီႉၺွပ်းဢဝ် ၸၢႆးၵႅၼ်ႇဢွင်ႇ ၸၢႆးသိူဝ်လႅင်း ၵူၼ်းၼုမ်ႇတႆးလႅင် ယွၼ်ႉမၼ်းၸၢႆးပဵၼ်ၵူၼ်းမိူင်းၽၵ်းၵႃ ဢမ်ႇၵဵဝ်ႇၶွင်ႈၸွမ်း ၸုမ်းယိပ်းၵွင်ႈၵၢင်ႇသင် တုၵ်းယွၼ်းႁႂ်ႈပွႆႇပၼ်ၶိုၼ်းဝႆးဝႆးၼႆယဝ်ႉ။ ၸၢႆးလွႆ ၽူႈၶၢၼ်ပၢၵ်ႇ ဢွၵ်ႇၶေႃႈပိုၼ်ၽၢဝ်ႇၼႆႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းပိုၼ်ႉတီႈတႄႉဝႃႈ ပဵၼ်သိုၵ်း PDF တီႉၵႂႃႇ ယွၼ်ႉလွင်ႈတၢင်းသင် ၶဝ်မႃးၺွပ်းၵႂႃႇမၼ်းၸၢႆး မၼ်းၸၢႆးမီးတၢင်းၽိတ်းသင် ပေႃး PDF ၶဝ်ဢမ်ႇလၢတ်ႈၼႄလွင်ႈတၢင်းသင်တႄႉ မၢႆထိုင်ဝႃႈ မၼ်းပဵၼ်လွင်ႈပႄႉၵိၼ်ၵၼ်ၵူၺ်း။ မၼ်းၸၢႆးပဵၼ်ၵူၼ်းမိူင်းၽၵ်းၵႃ ယဝ်ႉၵေႃႈပဵၼ်ၸၢဝ်းတႆးႁဝ်းၶႃႈလႄႈ ၵွပ်ႈၼႆ ႁဝ်းၶႃႈၸင်ႇႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ တုၵ်းယွၼ်းႁႂ်ႈၶဝ်ပွႆႇပၼ်ၶိုၼ်းဝႆးဝႆး ဝႃႈၼႆ။ ၸၢႆးၵႅၼ်ႇဢွင်ႇ ႁွင်ႉၸၢႆးသိူဝ်လႅင်း ၽူႈတူင်ႉၼိုင် ၵၢၼ်ႁုၼ်ႈမုၼ်းၵေႃလိၵ်ႈလၢႆး ၾိင်ႈငႄႈတႆးလႅင် ၼႂ်းတိူင်းၸႄႈၵႅင်း ၸႄႈဝဵင်းမၢၼ်ႈမွၵ်ႇၼႆႉ မၼ်းၸၢႆးထုၵ်ႇၸုမ်းၵႅတ်ႇၶႄၵူၼ်းမိူင်း ၶဝ်တီႉၺွပ်းဢဝ်တူဝ်မၼ်းၸၢႆးၵႂႃႇ မိူဝ်ႈဝၼ်းထီႉ 19၊ 6 လိူၼ် ပီ 2022 ယၢမ်းႁူဝ်ၶမ်ႈ တီႈၼႂ်းဝတ်ႉၵျွင်းမၢၼ်ႈၵၢတ်ႇ။ ၽွင်းမႃးဢဝ်ၼၼ်ႉ ယင်းပႆႇယိုဝ်းၵွင်ႈသေ လၢတ်ႈဝႃႈ လူဝ်ႇၸႅတ်ႈထၢမ်ၵူၺ်းၼႆလူးၵွၼ်ႇ ဝႃႈၼႆ။ ယူႇတီႈႁဝ်းၶႃႈ တုၵ်းယွၼ်းႁႂ်ႈမၼ်းၸၢႆးလွတ်ႈဢွၵ်ႇမႃး ယႃႇႁႂ်ႈမီးၽေးသင်။ ဢၼ်ႁဝ်းၶႃႈဢွၵ်ႇၶေႃႈပိုၼ်ၽၢဝ်ႇၼႆႉ ပေႃးဢမ်ႇၵပ်းသိုပ်ႇသင်မႃးၸိုင် ႁဝ်းၶႃႈတေၵပ်းသိုပ်ႇၸူး NUG လွင်ႈၼႆႉ။ တေႃႈလဵဝ်တႄႉ ႁဝ်းၶႃႈပႆႇၵပ်းၸူး ပႂ်ႉတူၺ်းငဝ်းလၢႆးၵွၼ်ႇ ၸၢႆးလွႆသိုပ်ႇလၢတ်ႈၼႄၼင်ႇၼႆ။ ၵူၼ်းၼုမ်ႇတႆးလႅင်ၼႆႉ ဢမ်ႇၸႂ်ႈၸုမ်းယိပ်းၵွင်ႈၵၢင်ႇ ဢမ်ႇမီးတၢင်းၽိတ်းသင်။ ၽွင်းၵၢၼ်မိူင်းသုၵ်ႉယုင်ႈ ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇမီးတီႈပိုင်ႈဢိင်ၸႂ်ယႂ်ႇၼႆႉ ယူႇတီႈၸုမ်းဢၼ်ၸႂ်ႉတိုဝ်းဝႃႈ ၵႅတ်ႇၶႄၵူၼ်းမိူင်းၼႆသေ ႁဵတ်းတေႃႇၵူၼ်းမိူင်းၸိူင်ႉၼႆတႄႉ ဢမ်ႇထုၵ်ႇလီပဵၼ်။ ယူႇတီႈၸုမ်းတူင်ႉၼိုင်တူင်ႇဝူင်းတႆးလႄႈ ၵူၼ်းၼုမ်ႇတႆးၼွၵ်ႈမိူင်းၼႂ်းမိူင်း ႁူမ်ႈၵၼ်သၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်းၼႆယဝ်ႉ။ ယၢမ်းလဵဝ် ၸၢႆးသိူဝ်လႅင်းၼႆႉ ၺႃးၺွပ်းၵႂႃႇဝႆႉတီႈလႂ် မီးတီႈလႂ် ၸွင်ႇမီးသၢႆၸႂ်ဢမ်ႇမီးၸိူဝ်းၼႆ။ ယူႇတီႈမုင်ႉႁေႃႁိူၼ်းမၼ်းၸၢႆးလႄႈ ဢူၺ်းၵေႃႉ ၸုမ်းတူင်ႉၼိုင်တူင်ႇဝူင်းတႆးၸိူဝ်းၼႆႉ ဢွၼ်ၵၼ်မႆႈၸႂ် ၵပ်းသိုပ်ႇတိတ်းတေႃႇႁႃၵေႃႈဢမ်ႇလႆႈၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။